97။ မႄႈထဝ်ႈဢႃႇယုၵႃႈႁိုဝ်။ ဢမ်ႇ 9 ၵေႃႈ 8 ၵူၺ်း ထွမ်ႇၼႆႉမၼ်းၵေႃႈ။ ဢႃႇယုၵႃႈႁိုဝ်ၼႆၵႃႈ။ ၶၢမ်ႇလိုမ်းဢဝ်။ 93။ ၵေႃႈၼၼ်ႉၵေႃႈယူႇ။ ဢေႃႈ တိုၵ်ႉၵဵတ်ႇၽႅင်လီယူႇၼႆႉ တိုၵ်ႉၵႂႃႇလႆႈပႆလႆႈလီယူႇၼႆႉ။ လႆႈဢေႃႈ။ လႆႈပၢႆႈၽေးသိုၵ်းလၢႆပွၵ်ႈၼႃႇ။ ႁႃး။ ပၢႆႈၽေးသိုၵ်းလၢႆပွၵ်ႈဢႃႈ။ ဢႃႈ ပွၵ်ႈၼႆႉ ပၢႆႈတီႈတီႈဝႃႈဝႃႈၼႆႉတႄႉ။ ပီၵၢႆလူး။ ပီၵၢႆလႆႈဢမ်ႇလႆႈပၢႆႈမႃး။ ႁႃး ပီၵၢႆဢမ်ႇလႆႈပၢႆႈဢႃႈ။ ဢမ်ႇလႆႈပၢႆႈဢႃႈ။ ပၢႆႈၵႂႃႇဝဵင်းၼႃႇ မႄႈထဝ်ႈ။ ဢေႃႈ ပၢႆႈၵႂႃႇဝဵင်းမႃး လိုမ်းမႃးတႄႉ။ တႄႉ တင်းၶူဝ်းတင်းလဵင်ႉၵေႃႈ တင်းတၵ်ႉၽႆးၵႂႃႇတႄႉ။ ပီၵၢႆၵေႃႈလႆႈပၢႆႈၼေႃႈ။ ဢေႃႈ ပၢႆႈ။ ပီၵၢႆပၢႆႈၵႂႃႇဝဵင်းလႂ်။ ႁႃး။ ဝဵင်းလႂ်။ လႆႈၶႃႈ။ ဢေႃႈ ပီၼႆႉပၢႆႈမႃးတီႈလႂ်။ ပၢႆႈမႃးဝၢၼ်ႈၸိင်ႇ။ ဝၢၼ်ႈၸိင်ႇၼေႃႈ မႃးလၢႆဝၼ်းယဝ်ႉၼႄႇ။ ႁႃႈဝၼ်း မိူဝ်ႈၼႆႉႁိုဝ်။ မိူဝ်ႈၼႆႉတေမိူဝ်းၶိုၼ်းၼႃႇ။ ဢေႃႈ။ တေမိူဝ်းၶိုၼ်းလႆႈဢႃႈ။ ယူႇတီႈလႂ်ၵေႃႈၼႃႇ ယူႇတီႈလႂ်ၵေႃႈ။ ၵူႈၸၢမ်းတူၺ်း ႁႃး ယူႇတီႈလႂ်ၵေႃႈ ယူႇဝၢၼ်ႈၼၼ်ႉၵေႃႈ။ မႄႈၸဝ်ႈႁဝ်း ႁဝ်းယူႇၶူဝ်ယွမ်း။ ၶႃႈမိူဝ်းယူႇလၵ်းၶႄႇ။ မိူဝ်းယူႇလၵ်းၶႄႇဢဝ် မိူဝ်းလႆႈၶႃႈၼႆႉ။ ယူႇဝၢၼ်ႈၼၼ်ႉၵေႃႈ ယူႇယႃႈၶႄႇ။ ယူႇယႃႈၶႄႇ။ ယႃႈၶႄႇ ပီၼႆႉလႆႈႁဵတ်းႁဵတ်းဝႆႉလၢႆလၢႆဢႃႈ သူၼ်။ လႆႈႁဵတ်းသူၼ်ဝႆႉႁၢင်ႈလၢႆလၢႆ။ ၶႃႈႁဵတ်းႁၢင်ႈၶႃႈယူႇလၢႆဢႃႈ။ လုၵ်ႈလၢၼ်ၼႆႉ လုၵ်ႈလၢၼ်ၼႆႉ ၼႆႉၸႃႉၶဝ်ၼႆႉႁဵတ်း။ ၼႆႉဢႃႈ ၸႃႉၼႆႉဢႃႈ။ ႁႂ်ႈႁဵတ်း ႁႂ်ႈငႃး ႁႂ်ႈၶဝ်ႈ။ ၸႃႉယဝ်ႉၶႃႈ။ ၸႃႉယဝ်ႉဢႃႈ။ လုၵ်ႈမၢႆတႄႉဝႃႈ။ ဢေႃႈ။ ငႃးလႄႈ ၸႃႉယဝ်ႉ ၶဝ်ႈၵေႃႈ ၸႃႉယဝ်ႉ လုၵ်ႈမၢႆၵူၺ်းငႃးတႄႉ။ ပႆႇၵိၼ်ၼႆဝႃႈၼၼ်။ ဢေႃႈ ပႆႇၵိၼ်ၼႆၶႃႈ။ သမ်ႉလႆႈပၢႆႈၼေႃႈ။ ဢေႃႈ လႆႈပၢႆႈ။ ဢၼ်ၸၢၼ်ႇမႃးၸၢၼ်ႇဢႃႈ ၸၢၼ်ႇမႃးၸၢၼ်ႇ ႁႂ်ႈၼႃႈၶႅင်ႇမၼ်းလွၵ်ႇ။ ယိၼ်းသဵင်ၵွင်ႈဢႃႈ ယိၼ်းသဵင်မၢၵ်ႇဢႃႈ။ ဢေႃႈ ယိၼ်းသဵင်ၵွင်ႈသဵင်မၢၵ်ႇဢႃႈ။ ယိၼ်းၼႃႇ ၼႆႉၸီႉၸွၵ်ႇၵႂႃႇၼႃႇ။ ဢေႃႈ။ ၸီႉၸွၵ်ႇၶႅင်ႇၶႆႈ။ ဝႃႈယိၼ်းဢဝ်ၼႆၵေႃႈ ႁိုဝ်ၼၼ်ႉ။ ၼႆႉႁႅၼ်းၶူဝ်းၼၼ်ႉၼႃႇ။ ႁႅၼ်းၶူဝ်းၼႂ်းထူင် ၼႂ်းထူင် ၼႂ်းထူင်ၼႃႇ။ သၢမ်သီႇထူင် လႆႈၶမ်းၽွင်းတေႃႉသႂ်ႇ တေႃႉသႂ်ႇ တေႃႉသႂ်ႇ ၵိၼ်းတူဝ်ၶႃႈ မႃးၵဵဝ်ႇမႃး ၵိၼ်းၽႃႈ ၽႃႈၵွင်ႈၶွၵ်ႈၶႅၵ်ႇလႆႈမႃးႁႂ်ႈယဝ်ႉ။ ဢေႃႈ ၵိၼ်းၶႃႈၵေႃႈ တွၼ်ႈၼႆႉ တီႈမၼ်းၼႂ်းႁိူၼ်းၼႆႉၸႂ်ႈ။ လဵဝ်မၼ်းၸပ်းၵူႈဝႆႉၼမ်ၶူဝ်းၼႃႇ ဝႃႈမႆႈတႄႉ။ ၸႂ်ႈလႄႈႁႃႉ။ ၶႅပ်းတီႈၵေႃႈ လၢၼ်မၼ်းၵေႃႈ လႆႈသူင်ႇပၼ်ၼႂ်းၼႆႉ ဝႃႈလႆႈပၼ်ဢိတ်းဝၢတ်ႈ။ ဢေႃႈ။ ဢိတ်းဝၢတ်ႈ ပဵၼ်လၢၼ်ႁဝ်းဝႆႉၵေႃႈ။ ဢေႃႈ။ လုၵ်ႈဢူၺ်းသူင်ႇၵႅၼ်ႇမၼ်းၼႃႇ။ ဢေႃႈ။ ဢေႃႈ ၶဝ်ၶႂ်ႈဝႃႈ လုၵ်ႈဢူၺ်းသူင်ႇၵႅၼ်ႇ။ ဢႃႇယုၵေႃႈ 93 ဢဝ်ၼေႃႈ လႆႈပၢႆႈဢိတ်းၼေႃႈ။ ဢေႃႈ။ ၵေႃႈလႆႈယူႇၵတ်းယူႇယဵၼ်ၼႆ ပေႃးၼႆၼႃႇ။ ပႆႇတူၺ်းလီလီၼႃႇ။ ၵႆႉႁိုဝ်ၼေႃႈ ႁူၵေႃႈႁွၵ်ႇ ၶဵဝ်ႈၵေႃႈဝၢင်းၼႃႇ။ တေႁိုဝ်ထၢင်ႇၼႃႇ။ ပႆႇတူၺ်းၵၼ် ထၢင်ႇပၼ်ၼႃႈၵၼ်ၼေႃႈ။ ထၢင်ႇပိူၼ်ႈၼၼ်ႉ ၸဵမ်မႃး ၽွတ်ႈၼႅင်ႇၵဝ်ႇၼႃႇ။ လႆႈမႃးလႆႈ 5 ဝၼ်းယဝ်ႉၼေႃႈ။ ဢေႃႈ လႆႈ 5 ဝၼ်းယဝ်ႉ။ ႁႃလႆႈ 6 ဝၼ်းလႄႈ ၽုၵ်ႈဝၼ်းၼေႃႈ။ ဢီႈသင်ၶဝ်ယိုဝ်းၵၼ်ၼၼ်ႉ။ ဢၼ်ၼႆႉ ထၢမ်ၶိင်ႇလႄႈၶႃႈ။ ဢေႃႈ။ ၵူၼ်းလွႆ ဝၢႆး ဢေႃႈ ၵူၼ်းလၢႆး ၵွင်သီၼႃႇ။ သီမဵဝ်းၼႆႉဢႃႈ။ တီႈဝၢၼ်ႈၼေႃႈ မီးတီႈဝၢၼ်ႈၼႃႇ။ ဢၼ်မီးၸွမ်းၵျွင်းတီႈၸွႆႈလႄႈ။ ဢေႃႈ။ မီးၸွမ်းၵုင်းၸွမ်းၵွင်းလူး။ ဢေႃႈ။ တီႈၼင်ႇၵေႃႈ ၶုၵ်းၸႂ်လႆႈတီႈႁိူၼ်းၼႆႉ မီးႁၢင်ႈလၢႆ ၵိုတ်းဝႆႉႁၢင်ႈလၢႆတီႈႁိူၼ်း။ တီႈႁိူၼ်းၼႃႇ။ ၵိုတ်းၽၵ်းၵွပ်ႇၶႃႈဢၼ်ၼိုင်ႈ။ ႁမ်ႉပူၵ်ႉၶိင်ၶမ်းၸမ်ၼႆႉ ဢၼ်ၼႆႉ လၢႆလၢႆ။ ၵိုတ်းၼၼ်ႉၵေႃႈ ၵိုတ်းၼၼ်ႉၵေႃႈၼွၼ်း။ ၵိုတ်းၼၼ်ႉၵေႃႈၵဝ်ႇ။ ဢၼ်ၸႂ်တိတ်းၸႂ်ႁွႆး မီးႁၢင်ႈလၢႆ။ ဢေႃႈ ပဵၼ်လီၼႃႇလၢႆၵေႃႈလႄႈ သႂ်ႇပိူၼ်ႈ လွၼ်ႉၶၢမ်ႈမိူင်းထႆး တိုၵ်ႉသူင်ႇမႃး သွင်တူဝ်ပၼ်ၼုင်ႈဢိတ်းၼႆႉ။ သိၼ်ႈတူင်ႇ သိၼ်ႈတူင်ႇႁႃႉ သိၼ်ႈတူင်ႇလၢႆးဢႃႈၼေႃႈ။ သိၼ်ႈတူင်ႇလၢႆး။ ဢေႃႈ။ ဢၢႆႈ လုၵ်ႈၸၢႆးၶႃႈ ဢၢႆႈတီႈယႃႈၼႃႇ ဢၢႆႈမူႇလိင်ႇမွင်ၼႃႇ။ လုၵ်ႈပႂ်ႉလုၵ်ႈၸၢႆး။ ဢေႃႈ တိုၵ်ႉသူင်ႇမႃး သိူဝ်ႈမႂ်ႇ သိူဝ်ႈမႂ်ႇ ၶူဝ်းမႂ်ႇ ဝႃႈၼၼ်။ ၶဝ်ၵေႃႈသူင်ႇမႃးငိုၼ်း ၶဝ်ၵေႃႈသူင်ႇမႃး တႅင်းတၢႆၼႃႇ။ ဢေႃႈ ၶုၵ်းၸႂ်လႄႈ ဝူဝ်းၵႂၢႆးၼႆႉ မီးဝႃႈ။ ဢၼ်ၼႆႉၶႃႈ။ လုၵ်ႈလၢၼ်ၼေႃႈ တၢင်ႇၶဝ်လဵင်ႉဝူဝ်းလဵင်ႉၵႂၢႆးၼႆႉ။ ၼႆႉပဵၼ်ဝူဝ်းၵႂၢႆးလုၵ်ႈၶႃႈၼႆႉ။ မီးမွၵ်ႈၵႃႈဢေႃႈ။ မၼ်းပၼ်ငိုၼ်းမႃးလႄႈ ႁၢမ်းသိုဝ်ႉပၼ်။ လႆႈ 2-3 ပီဢေႃႈၵေႃႈ တၢႆသၢမ်တူဝ် ႁၢမ်းၶၢႆသၢမ်တူဝ်။ ၶၢႆတႄႉယဝ်ႉ။ မီးႁႃႉၼေႃႈ။ ၶၢႆတႄႉ ဢူဝ်ႈ သုၵ်ႉသၵ်ႉၼႆႉ။ ၸွင်ႇလႃႈၼႃႈ ဢူဝ်ႈ သုၵ်ႉသၵ်ႉ ၶႂ်ႈၶၢႆၵေႃႈၶၢႆလႃႈၼႆႉ။ ၶၢႆသူင်ႇၸဝ်ႈၵႂႃႇ။ ဢေႃႈ ဢဝ်လုၵ်ႈထႆးဢေႃႈ။ မႃးယူႇၵႃႈၼႆႈလူး ပဵၼ်ႁိုဝ်ၽွင်ႈ မႃးယူႇတီႈဝၢၼ်ႈၸိင်ႇၼႆႉ။ ဢၵျွင်းၵဝ် မီးသင် သင်ပိူၼ်ႈသူင်ႇမႃးၼေႃႈ။ ၵိၼ်ပမ်ႉသဵင်ႈၼႆ။ ႁၢင်ႈပိူၼ်ႈလဵင်ႉမိူဝ်းၶႃႈၵေႃႈ ဢမ်ႇၶႂ်ႈမိူဝ်းၵႂႃႇ။ ႁၢင်ႈပိူၼ်ႈလဵင်ႉ ယူႇၵႃႈပုၼ်ႉၼေႃႈ ယူႇၵႃႈယႃႈၶႄႇၼႆႉ ၵျေႃႇဢႃႈ။ ၵျေႃႇၼေႃႈ ပဵၼ်ႁိူၼ်းႁဝ်းၼေႃႈ။ မႃး ၵူၼ်းလႂ်ၵိၼ်လႂ်ၵႃႈ ၼၼ်ႉၶွင်ပိူၼ်ႈမႃးသူင်ႇၼႃႇၼေႃႈ။ ၵူၼ်းပိူၼ်ႈမႃးၵူႈၼႆႉ လိူၼ်ၽၵ်း လိူၼ်ၶဝ်ႈ လိူၼ်ၽၵ်းၼၼ်ႉၼႄႇ။ ပိူၼ်ႈၸုမ်းႁဝ်း ၸုမ်းပိူၼ်ႈၼေႃႈ။ တေမိူဝ်းၼေႃႈ တေမိူဝ်းၼေႃႈ ယိပ်းမႃး တေမိူဝ်းၶိုၼ်းၼေႃႈ။ ဢဝ်မိုဝ်းၶဝ် တီႈၼၼ်ႈ ၶိုၼ်းတီႈၶဝ်ဝႆႉ။ ဢေႃႈ ၸိၵ်းၸွၵ်ႇၶူဝ်းသႂ်ႇထူင်။ ၵူၼ်းၼၼ်ႉၵေႃႈ မိူဝ်းၵေႃႈ မိူဝ်းလွတ်ႈၽေးလွတ်ႈလၢၼ်ႇ ယူႇလီၵိၼ်ဝၢၼ်ၼႃႇ မႄႈထဝ်ႈၼႃႇ။ ၶႃႈ ၶႃႈ မိူဝ်းလွတ်ႈလွတ်ႈၼႃႇ။ ၶႃႈ။ ၸိုဝ်ႈဝႃႈၵေႃႈၼႆ ၸိုဝ်ႈမႄႈထဝ်ႈဝႃႈၵေႃႈၼႆ။ မႄႈထဝ်ႈသဵၼ်ႇၶႃႈ။ ဢေႃႈ မႄႈထဝ်ႈသဵၼ်ႇၼႃႇၼေႃႈ။ ဢေႃႈ မႄႈထဝ်ႈသဵၼ်ႇ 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 ယႃႈၶႄႇၼႆႉၼေႃႈ။ ၵေႃႈလဵၵ်ႉမီးၽႃၼႆဝႃႈ။ ဢေႈ ၸၢင်ႈၸိုဝ်ႈဝႃႈ ႁိုဝ်ၼႆမႃးၼႆ။ ဢေႈ သဵၼ်ႇၼၼ်ႉမီးၽႃၼႆ။ ၼႆၵေႃႈဝႃႈ ဢေႈ မိူၼ်ၽႂ်ၼေႃႈ။ ဢေႈ သဵၼ်ႇၼႆ။ ၸိုဝ်ႈမိူၼ်ၽႂ်ၼေႃႈ။ ၶႃႈမႃးလူႇ ၸဝ်ႈၵေႃႈၼၼ်ႉၼေႃႈ။ ပေႃးဝႃႈ ၼၢႆးၸၢင်းသဵၼ်ႇၼႆႉၼၼ်ႉၼႃႇ။ ဢေႃႈ ၼၢႆးၸၢင်းသဵၼ်ႇၼႆႉၼေႃႈ။ ၼၢႆးၸၢင်းသဵၼ်ႇၼႆႉၼၼ်ႉၼႃႇ။ မိူဝ်ႈလုၵ်ႈတီႈၶႃႈၼႆႉ ပဵၼ်ၸဝ်ႈၼႃႇ။ ႁွင်ႉၵိုင်ႇၼၼ်ႉၼၼ်ႉၼႆႉ မၼ်းထၢဝ်ႈ ထၢဝ်ႈဢဝ်မီး ဢၢႆႈ ပုၼ်ႉ လႆႈၶၢမ်ႈ ယူႇလႆႈ ယူႇၼွင်ႉဢၢႆႈယုင်ႇ ဢၢႆႈယုင်ႇ ဢၢႆႈ။